မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးထၢႆႇၼႄၵူႈၵေႃႉ မၢႆထီႇသၢမ်တူဝ် တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈဝၼ်းထီႉ 1 လိူၼ်ထီႉ 4 ပီ 2024 ၼႆႉၼႆၶႃႈဢေႃႈ။ ၼႂ်ၼႆႉၵေႃႈ ပဵၼ်ၼႂ်လိူၼ်သီႇမူၼ်းၼႆၶႃႈၼေႃႈ။ ၶႃႈသမ်ႉတေတူၺ်းတဵၼ်းထီႇသၢမ်တူဝ်ၶႃႈ ဝႃႈပၢတ်ႈၼႆႉတေဢွၵ်ႇမႃးလဵၵ်ႈသင်ၼႆၶႃႈၼေႃႈ။ ၼႆႉတႄႉၵေႃႈ ပဵၼ်ႁၢင်ႈတဵၼ်းထီႇသၢမ်တူဝ် မိူဝ်ႈႁဝ်းပႆႇတႆႈမၼ်းၼႆၶႃႈ ၵူႈၵေႃႉၼေႃႈ တေပဵၼ်ၸိူင်ႉၼႆၶႃႈဢေႃႈ။ ၼႆၶႃႈ ၶႃႈသမ်ႉတေတူၺ်းပၢတ်ႈၼႆႉၼႆ သၢမ်တူဝ်မၼ်းဢွၵ်ႇမႃးၼႂ်းၵူၼ်ႈၵွၵ်းၸိူင်ႉၼႆၶႃႈ ၵူႈၵေႃႉ။ 040 ၼႆၶႃႈၼေႃႈ။ သၢမ်တူဝ်မၼ်းမိူၼ်ၸိူင်ႉၼႆၶႃႈဢေႃႈ။ ဢၼ်ၼႆႉၶႃႈတႆႈယဝ်ႉၶႃႈၼေႃႈ ၵူႈၵေႃႉ။ တဵၼ်းယွမ်းလူင်းၵႂႃႇသေၵေႃႈ ႁၼ်ၶိုၼ်ႈမႃးသၢမ်တူဝ်မၼ်းၸိူင်ႉၼႆ ၼႂ်းၵူၼ်ႈၵွၵ်းၼႆၶႃႈဢေႃႈ။ ၼႆၶႃႈၼေႃႈ ႁၼ်လီၵၼ်ယူႇၶႃႈၼေႃႈ။ ၼႆၶႃႈ မိူဝ်ႈပႆႇတႆႈမၼ်းၼႆႉ တေမိူၼ်ၸိူင်ႉၼင်ႇ ႁၢင်ႈတၢင်းၶၢင်ႈၼႆၶႃႈ ၵူႈၵေႃႉၼေႃႈ။ တေမီးတဵၼ်းသီၶၢဝ်သေၵေႃႈ ၼႂ်းၵၢင်ၼႆႉ တေပဵၼ်ၸိူင်ႉၼင်ႇ ႁၢင်ႈမွၵ်ႇသီလိူင်လိူင်ၶႃႈဢေႃႈ။ ပေႃးႁဝ်းတႆႈမၼ်းသေ တဵၼ်းမၼ်းယွမ်းလူင်းၵႂႃႇယဝ်ႉၼႆၵေႃႈ တူဝ်လဵၵ်ႉမၼ်းတေၶိုၼ်ႈမႃးတၢင်းၵူၼ်ႈၵွၵ်းၼၼ်ႉၶႃႈၼႃႇ ၵူႈၵေႃႉ။ မၢႆထီႇသၢမ်တူဝ် ၼႂ်းၵူၼ်ႈၵွၵ်းၼႆႉ ၵွၵ်းၼိုင်ႈလႄႈၵွၵ်းၼိုင်ႈၼႆႉ တေဢမ်ႇမိူၼ်ၵၼ်ၶႃႈ ၵူႈၵေႃႉၼႆၶႃႈၼေႃႈ။ ၼႂ်းၼႆႉ ဝၼ်းလိူၼ်သီႇမူၼ်းၼႆႉၵေႃႈ တီႈၼႂ်းၵူၼ်ႈၵွၵ်းၼႆႉ ၶိုၼ်ႈမႃးပႃးတူဝ် 4 သေတူဝ်ၼိုင်ႈၶႃႈ ၵူႈၵေႃႉ။ ပဵၼ်လၢၵ်ႇလၢႆးဝႆႉၶႃႈ ၵူႈၵေႃႉ။ ၼႂ်ဝႃးၵေႃႈ မႅဝ်းတီႈႁွင်ႈၼႆႉ သမ်ႉၵိူတ်ႇလုၵ်ႈမီးသီႇတူဝ်ၼႆၶႃႈၼေႃႈ။ မိူဝ်ႈဝႃးၵေႃႈ ပဵၼ်လိူၼ်သီႇမႂ်ႇ 14 ၶမ်ႈၼႆ မႅဝ်းတီႈႁွင်ႈၼႆႉ သမ်ႉၵိူတ်ႇလုၵ်ႈမၼ်းမီးသီႇတူဝ်ၼႆၶႃႈဢေႃႈ။ ၽိူဝ်ႇဝႃႈထိုင်မႃးၼႂ်ၼႆႉ ၼႂ်လိူၼ်သီႇမူၼ်းၼႆ ၶႃႈသမ်ႉတေတူၺ်းတဵၼ်းထီႇသၢမ်တူဝ်ၼႆႉၵေႃႈ မီးလဵၵ်ႈ 4 သေတူဝ်ၼိုင်ႈၼႆၶႃႈ ၵူႈၵေႃႉ။ ပၢတ်ႈၼႆႉတေမႃးႁူႉၶႃႈၼေႃႈ လဵၵ်ႈ 4 ၼႆၶႃႈၼေႃႈ။ ၼႆၶႃႈ တၢင်းၶၢင်ႈၼႆႉ ပဵၼ်မိူဝ်ႈႁဝ်းပႆႇတႆႈမၼ်းၼႆၶႃႈ ၵူႈၵေႃႉၶႃႈၼေႃႈ။ တဵၼ်းထီႇသၢမ်တူဝ်ၼႆႉ မိူဝ်ႈလဵဝ်ၵေႃႈ ၶႃႈၶၢႆဝႆႉယူႇၼႆၶႃႈဢေႃႈ။ သင်ဝႃႈၽႂ်သူၼ်ၸႂ် ၶႂ်ႈသမ်ႉတႆႈတူၺ်းတႃႇပၢတ်ႈၼႆႉၼႆၵေႃႈ တိုၵ်ႉတၼ်းၵၼ်ယူႇၶႃႈ ၵူႈၵေႃႉၶႃႈၼေႃႈ။ ၼႆၶႃႈ ၶႃႈတေၶၢႆဝႆႉပဵၼ်ထူင်သီႇဢၼ်ၶိုၼ်ႈၼိူဝ်ၶႃႈ ၵူႈၵေႃႉ။ ၼႆၶႃႈၼေႃႈ ၽႂ်သူၼ်ၸႂ်ၵေႃႈ သင်ႇမႃးလႆႈယူႇၶႃႈ။ သင်ဝႃႈၼႂ်းၽဵတ်ႉၶႃႈၼႆၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သင်ႇမႃးၼႂ်းတိၵ်ႉတွၵ်ႉၶႃႈၵေႃႈလႆႈၼႆၶႃႈဢေႃႈ။ ၼႆၶႃႈ ၵူႈၵေႃႉ ၶၢႆပဵၼ်ထူင်သီႇဢၼ်ၸိူင်ႉၼႆၶႃႈၼေႃႈ။ ၼႆၶႃႈ တဵၼ်းထီႇသၢမ်တူဝ်ၼႆႉၼႆ ၵွၵ်းၼိုင်ႈလႄႈၵွၵ်းၼိုင်ႈ မၢႆထီႇသၢမ်တူဝ်မၼ်း တေဢမ်ႇမိူၼ်ၵၼ်သေဢၼ်ၶႃႈ ၵူႈၵေႃႉၼေႃႈ။ ဢၼ်ၼွင်ႉၼွင်ႉၶဝ်သင်ႇၵႂႃႇတႆႈၸိူဝ်းၼၼ်ႉၵေႃႈ မၢႆထီႇမၼ်းတေဢမ်ႇၸႂ်ႈလဵၵ်ႈ 040 ၸိူင်ႉၼႆၶႃႈ ၵူႈၵေႃႉ။ တေပဵၼ်တၢင်ႇလဵၵ်ႈၶႃႈဢေႃႈ။ တဵၼ်းထီႇသၢမ်တူဝ်ၼႆႉ မိူဝ်ႈႁဝ်းပႆႇတႆႈမၼ်း တေပဵၼ်ႁၢင်ႈၸိူင်ႉၼႆၶႃႈ ၵူႈၵေႃႉ။ ပေႃးႁဝ်းတႆႈမၼ်းသေ တဵၼ်းမၼ်းယွမ်းလူင်းၵႂႃႇယဝ်ႉၼႆၵေႃႈ တေမီးႁၢင်ႈမၢႆထီႇသၢမ်တူဝ် ယူႇဝႆႉၼႂ်းၵူၼ်ႈၵွၵ်းၸိူင်ႉၼႆၶႃႈဢေႃႈ။